မႂ်ႇသုင်ၶႃႈ ပွတ်းတွၼ်ႈၼႆႉ တေပဵၼ်လၢႆးႁႆႈလူတ်ႉတမ်ႇၼႃႇ လၢႆးႁႆႈလူတ်ႉတမ်ႇၶႃႈ ပဵၼ်ပွတ်းသၼူဝ်းပႃးၼႃႇ ပွတ်းသၼူဝ်းပႃးၼႆႉ ႁႆႈၸိူင်ႉႁိုဝ်ၼႆၼႆႉ ဢဝ်မႃးတႄႉၶႃႈၼႃႇ တေလႆႈႁႆႈၸိူင်ႉၼႆ ၼိုင်ႈ သွင် သၢမ် သီႇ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  ၸိူင်ႉၼႆၼႃႇ။ ၼၼ်ႉပဵၼ်ပွတ်းသၼူဝ်းပႃးၼႃႇ လၢႆးႁႆႈထိူင်းထိူင်းပဵၼ်ၸိူင်ႉၼႆၼႃႇ ဝႃႈပဵၼ်ၸိူင်ႉၼႆၼႆႉ ဝႃႈၸိူင်ႉၼႆၼႆႉ ႁဝ်းပွႆႇမိုဝ်းတီႈၼႆႈ တဵၵ်းဝႆႉတႂ်ႈတၢႆၼႆႉၼႃႇ ႁဵတ်းၸိူင်ႉၼႆ ၼိုင်ႈ သွင် သၢမ် သီႇ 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 ၼိုင်ႈ ၼႃႇ။ ၼႆႉပဵၼ်ပွတ်းသၼူဝ်းပႃးၼႃႇ ပွတ်းသၼူဝ်းပႃး လၢႆးတွႆႇပွတ်းသၼူဝ်းပႃးၼႆႉ မီးၵႂၢမ်းတႆးၵေႃႈမီးၼမ်ၼႃႇ ဢၼ်ပွတ်း ဢၼ်တွႆႇၵႂၢမ်းၸိူင်ႉၼႆၵေႃႈ ယဝ်ႉၵေႃႈ ႁႂ်ႈပၢႆးမွၼ်းႁဝ်းၵႂႃႇထုၺ်ဢဝ် ၶႂ်ႈလႆႈၸိူင်ႉ ၼႆႉၼႃႇ ပွတ်းသၼူဝ်းပႃးၼႆႉ ပဵၼ်ၼႆၼႃႇၶႃႈ။ ၼႆႉၼႃႇ တေပဵၼ်ပွတ်းသၼူဝ်းပႃးၶႃႈၼႃႇ။ ၼႆႉ ဝၼ်းဢဵတ်း သွင်ဢဵတ်း ဢဵတ်း တွၼ်ႈလႆႈ 3 ၼႃးထီးၼႆႉ တေပဵၼ်လႂ်တမ်ႇၼႃႇ လႂ်တမ်ႇ လၢႆးႁႆႈလႂ်တမ်ႇ လၢႆးႁႆႈ လၢႆးႁႆႈလႂ်တမ်ႇ လၢႆးႁႆႈ မိူၼ်ၸိူင်ႉဝႃႈ လၢႆးႁႆႈၶွတ်ႉမၼ်းၼၼ်ႉၼႃႇၼႃႇ ၼႂ်းလၢႆးႁႆႈ ပဵၼ်ပွတ်းသၼူဝ်းပႃးၶႃႈၼႃႇ။ ပွတ်းတွၼ်ႈၼႆႉၼႆႉၵေႃႈ ၶႅၼ်းတေႃႈ မႂ်ႇသုင်သေၵမ်းၶႃႈ။ ယႃႇလိုမ်း ၵူတ်းတိတ်းတၢမ်းၵၼ်ၼႃႇ ၼႂ်းၶျွင်ႈယူႇထုပ်ႉၶႃႈ။ မႂ်ႇသုင်ၶႃႈ။